လႃႇပေႃးၼႆႉ မႅၼ်ႈမိူဝ်ႈၽွင်းယၢမ်းမၼ်း ႁဝ်းမီးၸူၵ်ႈ မီးလၢပ်ႈ မီးလၢပ်ႈလႃႇၽ လိူင်ႇလမ်ၼၼ်ႉၵေႃႈ တိုၼ်းတေမီးၼႆဝႃႈ။ ဢၼ်ၼႆႉၵေႃႈ ၸင်ႇယၢမ်ႈတူၵ်းမႃးႁိုဝ် ဢလႃႇပေႃးၼႆႉ မႅၼ်ႈမိူဝ်ႈၽွင်းယၢမ်းမၼ်း ႁဝ်းဢမ်ႇမီးၸူၵ်ႈ ဢမ်ႇမီးလၢပ်ႈ ဢမ်ႇမီးငိုၼ်း ဢမ်ႇမီးၶမ်းၵေႃႈ တိုၼ်းတေမီးၼႆဝႃႈ ၸွင်ႇမီးဢႃႈ။ ယသေႃး ဢယသေႃး လႃႇပေႃး ဢလႃႇပေႃး ၼိၼ်ႇတႃႇၼႆႉ မႅၼ်ႈမိူဝ်ႈၽွင်းယၢမ်းမၼ်း ပိူၼ်ႈၶီႈၵေႉႁေတႃ ပိူၼ်ႈထၢင်ႇလဵၵ်ႉႁဝ်း ပိူၼ်ႈၵႄႈသေသမ်ႉ သမ်ႇမုၵ်ႉႁဝ်းၵေႃႈ တေမီးၼႆဝႃႈ ၸွင်ႇမီးဢႃႈ။ ပသင်ႇသႃႇၼႆႉ မႅၼ်ႈမိူဝ်ႈၽွင်းယၢမ်းမၼ်း ပိူၼ်ႈႁူမ်ၸူမ်း ယုၵ်ႉယေႃး ဢၢမ်းဢေႃးၵေႃႈ တေမီးၼႆဝႃႈ ယၢမ်ႈမီးႁႃႉ ယၢမ်ႈမီးဢႃႈ။ တုၵ်ႉၶင်ႇၼႆႉ မႅၼ်ႈမိူဝ်ႈၽွင်းယၢမ်းမၼ်း ႁဝ်းလႆႈတုၵ်ႉၶ ယၢပ်ႇယၢပ်ႇၵိၼ်းၸႂ် လႆႈႁွင်ႉလႆႈႁႆႈၼၼ်ႉၵေႃႈ တိုၼ်းတေမီးၼႆဝႃႈ။ သုၶင်ႇၼႆႉ မႅၼ်ႈမိူဝ်ႈၽွင်းယၢမ်းမၼ်း ႁဝ်းလႆႈသုၶ လႆႈၵတ်းယဵၼ် လႆႈၸေႃႇၼႆႉၵေႃႈ တိုၼ်းတေမီးၼႆႉ။ ပေႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼႆႉ လေႃးၵထမ်ႇပႅတ်ႇပႃးၼႆႉ ၽႂ်ၵေႃႈတိုၼ်းႁဵတ်းလႆႈဝႃႈ။ ဢၼ်လၢတ်ႈမႃးတင်းပႅတ်ႇၶေႃႈၼႆႉၼႆႉ ပွင်ႇမႅဝ်းၶဝ် ၶဝ်ၸွင်ႇယၢမ်ႈၵူဝ်ထူပ်းမႃးႁိုဝ်၊ ၸွင်ႇယၢမ်ႈၵူဝ်ထူပ်းမႃးႁိုဝ်၊ ၸွင်ႇယၢမ်ႈၵူဝ်ထူပ်းမႃးႁိုဝ်၊ ယၢမ်ႈၵူဝ်ထူပ်းမႃးႁိုဝ်။ ၼႆႉ ႁႂ်ႈမေႃပွင်ႇၸႂ် မေႃယူႇသဝ်းၵႂႃႇ။ ၵွပ်ႈပိူဝ်ႈႁင်ၼႆ ႁဝ်းယူႇလူၺ်ႈၸွမ်း သၽေႃး ဢၼိၸ်ႉၸ တုၵ်ႉၶ ဢၼတ်ႉတ ၵူၺ်း ပွင်ႇၸႂ်ႁိုဝ်။ ၵမ်းၼႆႉၼႆႉ ႁဝ်းဝူၼ်ႉၽိတ်းႁိုဝ် ဝူၼ်ႉၽိတ်းတီႈလႂ်ၼႆႉ ပေႃးႁဝ်းမႃးဝူၼ်ႉၼႂ်းၽႃႇသႃႇၵူၺ်းလူး ဢၼ်ၼၼ်ႉၵေႃႈငိုၼ်းၵဝ် ဢၼ်ၼၼ်ႉၵေႃႈၶမ်းၵဝ် ဢၼ်ၼၼ်ႉၵေႃႈလုၵ်ႈၵဝ် ဢၼ်ၼၼ်ႉၵေႃႈလၢင်းၵဝ် ဢၼ်ၼၼ်ႉၵေႃႈသႅင်ၵဝ်ၼႆႉ ပေႃးမႃးဝူၼ်ႉၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉ ၵဝ်ၼႆႉ ႁႃတူၺ်းလူး မီးတီႈလႂ်။ မီးယူႇႁႃႉ။ မီး။ ဢၼ်ၼႆႉ ပိူၼ်ႈႁွင်ႉသင်၊ ဢၼ်ၼႆႉ ပိူၼ်ႈႁွင်ႉသင်၊ ဢၼ်ၼႆႉ ပိူၼ်ႈႁွင်ႉသင်၊ ဢၼ်ၼႆႉ ပိူၼ်ႈႁွင်ႉသင်။ ၵွပ်ႈပိူဝ်ႈႁဝ်းၽိတ်းတီႈၼႆႈၼႃႇ ပွင်ႇၸႂ်ႁိုဝ်၊ ႁဝ်းၸင်ႇလႆႈတုၵ်ႉၶၼၼ်ႉဢေႃႈ။ ပွင်ႇၸႂ်ၼေႃႈ။ ၸွမ်းၼင်ႇဝႃႈ ၵႂၢမ်းၵပ်းသိုပ်ႇ မီးဝႆႉၸိူင်ႉဝႃႈ ထူမ်ႇၼမ်ႉလၢႆးၶိုၼ်ႈၽႃႉ တူၵ်းပႃႈၼႃႈၸဝ်ႈၵဝ်ႇ၊ တိၼ်မိုဝ်းပဵၼ်ၶႃႈတွင်ႉ ၽႂ်ဢမ်ႇႁွင်ႉပၼ်လၢႆ၊ ၼွၼ်းပႂ်ႉၵၢၼ်ၸၢင်ႈၽၢၼ် ၶၢၼ်ႉႁဵတ်းၵၢၼ်ၸၢင်ႈၵွတ်ႇ၊ မိူဝ်ႈသုၼ်ႇလီႁွတ်ႈမႃး ဝႃႈမိုဝ်းဢဝ်ႁႂ်ႈလႆႈ ပေႃးၶႂ်ႈပူၼ်ႉတၢင်းၽၢၼ် ၶတ်းၸႂ်ၵၢၼ်ၵူႈမိူဝ်ႈ၊ ၵၢၼ်တၢင်းလီၼႆႉ ယႃႇပေထိူင်း၊ ၵၢၼ်တၢင်းလိူင်ႇၼႆႉ ယႃႇပေၼႅတ်ႈ ၼႆဝႃႈ ၵႂၢမ်းၵပ်းသိုပ်ႇၶဝ်။ ထူမ်ႇၼမ်ႉလၢႆးၶိုၼ်ႈၽႃႉ တူၵ်းပႃႈၼႃႈၸဝ်ႈၵဝ်ႇ ၸိူင်ႉႁိုဝ်လႃႇၼႆ ႁဵတ်းႁၢင်ႈလႆႈတီႈၼၼ်ႈၼႃႇ ပွင်ႇၸႂ်ႁိုဝ်။ ငဝ်ႈႁၢၵ်ႈတၢင်းတုၵ်ႉၶၼႆႉ မၼ်းလုၵ်ႉမႃးတီႈလႂ်လႃႇ၊ လုၵ်ႉမႃးတီႈၵၢမ်ႇသၢမ်ပႃး။ ၵႃႇယၵၢမ်ႇၼႆႉ ဢဝ်တူဝ်ႁဝ်းႁဵတ်းၵၢၼ် ပွင်ႇၸႂ်ႁိုဝ်၊ ႁဵတ်းၵၢၼ်လီၵၢၼ်ႁၢႆႉၼႆႉ ၵႃႇယၵၢမ်ႇ။ ဝၸီႇၵၢမ်ႇၼႆႉ ဢဝ်သူပ်းႁဝ်းလၢတ်ႈ လၢတ်ႈၵွင်ႈလၢတ်ႈ ဢဝ်ပဵၼ်ၵၢမ်ႇမၼ်း။ ၵၢမ်ႇၼႆႉ မၼ်းပွင်ႇၵၢၼ်ၼႆႉ ပေႃးပဵၼ်ၵႂၢမ်းတႆးႁဝ်းပဵၼ်ၵၢၼ် ၵၢၼ်ဢဝ်တူဝ်ႁဵတ်း ၵၢၼ်ဢဝ်သူပ်းဝႃႈ ၵၢၼ်ဢဝ်ၸႂ်ဝူၼ်ႉ။ ဢၼ်ၼႆႉ ၵၢမ်ႇၼႆႉ မၼ်းလုၵ်ႉမႃးတီႈၼႆႈ လုၵ်ႉမႃးတီႈၵၢမ်ႇၼႆႉ။ ပေႃးဢဝ်တူဝ်ႁဝ်းဢေႃႈ ဝူၼ်ႉဝႆႉ ဢဝ်တူဝ်ဢေႃႈ ၵႂႃႇၽိတ်းပိူၼ်ႈၼေႃႈ ၵႂႃႇမၢင်ပိူၼ်ႈၼေႃႈ ၶူတ်ႉၽူဝ်ၶူတ်ႉမေးပိူၼ်ႈၼေႃႈၼႆ ပၼ်ႁႃၸွင်ႇမႃးတၢင်းလင်ၼႃႇ ၸွင်ႇလမ်းမႃး။ ၵွပ်ႈပိူဝ်ႈႁႂ်ႈမၼ်းလမ်းမႃး ၵွပ်ႈပိူဝ်ႈႁဝ်းၵႂႃႇႁဵတ်းၼၼ်ႉၼႃႇ ၸႂ်ႈႁိုဝ်။ ပေႃးတင်းသူပ်းႁဝ်းၼႆၵေႃႈ ပေႃးႁဝ်းဢမ်ႇႁဵတ်းလႆႈ ဢၼ်ပိူၼ်ႈႁဵတ်းလႆႈ ၽူႈမႃးတႃႁဝ်းၼႆၵေႃႈ ၵႂႃႇဝႃႈၵႂႃႇပွင်ႉၼႆၵေႃႈ မဵဝ်းၵႂၢမ်းလီၶဝ်ႈၽိူမ်ႇၸႃႉ ၵႂၢမ်းၸႃႉၶဝ်ႈၽိူမ်ႇလီၼႆ ၸွင်ႇၸႂ်ႈႁိုဝ်။ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈႁဝ်းဝႃႈၼႆ ၵၢမ်ႇမၼ်းၵေႃႈ တိုၼ်းတေမႃး ႁဵတ်းႁႂ်ႈလႆႈၵိၼ်ၼၼ်ႉၼႆႉ တင်းၸႂ်ႁဝ်းၵေႃႈ လူတ်းၼင်ႇၼၼ်ၼႃႇ။ မိူဝ်ႈႁဝ်းပႆႇႁဵတ်း ႁဝ်းၵေႃႈဝူၼ်ႉ ၵဝ်တေႁဵတ်းၸိူင်ႉႁိုဝ်ဢေႈ ၵဝ်တေၵိၼ်ၸိူင်ႉႁိုဝ်ဢေႈ ၵဝ်တေဝႃႈၸိူင်ႉႁိုဝ်ဢေႈ ၵဝ်တေလၢတ်ႈၸိူင်ႉႁိုဝ်ၼႆ ဝူၼ်ႉၼႃႇ ဝူၼ်ႉၼႃႇ ၸွင်ႇယၢမ်ႈဝူၼ်ႉၼေႃႈ။ ပေႃးဝူၼ်ႉၼေႃႈ ႁဵတ်းၸွမ်းမႃး ပေႃးႁဵတ်းၸွမ်း ဢမ်ႇပဵၼ်ၵၢမ်ႇမႃး။ ယွၼ်ႉပိူဝ်ႈၼၼ်လႄႈ ႁဝ်းလႆႈမီးတၢင်းဝူၼ်ႉလီ တၢင်းလၢတ်ႈလီ တၢင်းႁဵတ်းလီ ဢၼ်ၼႆႉ ၵႃႇယၵၢမ်ႇသၢမ်ပႃး။ တေၶိုၼ်းယွၼ်းသပ်းလႅင်းမွၵ်ႇလၢတ်ႈၵႂႃႇထႅင်ႈဝႃႈ